သုင်ၶႃႈ မႂ်ႇသုင်ပီႈၼွင်ႉဢူၺ်းၵေႃႉၶဝ် တင်းမူတ်းတင်းသဵင်ႈၶႃႈ။ ဝၼ်းၼႆႉမႃးႁူပ်ႉထူပ်းၶႃႈ ဝၼ်းလႅင်းသႂ်မိူင်းၸူး ထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၶႃႈမီးဢၼ်ၼႆႉ ဢၼ်တေမႃးလၢတ်ႈၼႄ လွၵ်းလၢႆးသႂ်ႇႁၢင်ႈၸွမ်ပိဝ်တႆးၼႃႈၽူင်းႁဝ်းၼႆႉၼေႃႈ၊ မိူၼ်ၸိူင်ႉႁၢင်ႈမၼ်းတူင်ႉၼိုင်ၶႃႈၼေႃႈ။ မႃးလဵပ်ႈႁဵၼ်းၸွမ်းၵၼ်ၶႃႈၼေႃႈ။ သင်ဝႃႈၶဝ်ႈမႃးယဝ်ႉၼႆ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ၊ ၼင်ႇႁိုဝ်တေပဵၼ်ႁႅင်းၸႂ်ၵၼ်ၵႂႃႇ ဝၼ်းတၢင်းမိူဝ်းၼႃႈၶႃႈ။ ယဝ်ႉၵေႃႈ ၶႂ်ႈလၢတ်ႈဝႃႈ ၶလိပ်ႉၼႆႉ ၶႃႈႁဵတ်းဝႆႉၼႄ ၵူၼ်းၸိူဝ်းပႆႇႁူႉပႆႇမေႃၵူၺ်းၶႃႈၼေႃႈ။ ၵူၼ်းၸိူဝ်းႁူႉၸိူဝ်းမေႃယဝ်ႉၼၼ်ႉၼႆ ၶၢမ်ႈပူၼ်ႉၵႂႃႇလႆႈယူႇၶႃႈ။ ႁဝ်းမႃးလဵပ်ႈႁဵၼ်းၸွမ်းၵၼ်ၶႃႈၼေႃႈ။ ၶဝ်ႈၵႂႃႇၼႂ်း ပလေးသတူဝ်းၶႃႈ။ ၶဝ်ႈၼႂ်း ပလေးသတူဝ်း မႃးတႅမ်ႈႁႃတီႈ ဢိၼ်ႇတိယ ၽွမ်ႉၼႆႉၼေႃႈ။ တူဝ်ၼႆႉၶႃႈၼေႃႈ။ တူဝ်ၼႆႉၶႃႈ။ တိတ်းတင်ႈသႂ်ႇၼႂ်းၽူင်းၶႃႈၼေႃႈ။ တိတ်းတင်ႈသႂ်ႇၼႂ်းၽူင်းႁဝ်းၶႃႈ။ ပေႃးႁွတ်ႈမႃးၸိူင်ႉၼႆၵေႃႈ လႆႈယဝ်ႉၶႃႈၼေႃႈ၊ လႆႈယဝ်ႉၶႃႈ။ ၵမ်းၼႆႉ ၶိုၼ်းႁူၼ်လင်ၵႂႃႇ တူၺ်းတီႈၼႂ်းၼႃႈ တူၺ်းတီႈၼႃႈၽူင်းၶႃႈၼေႃႈ။ တေမႃးယူႇတီႈလႂ်ၼႆ မႃးယူႇၵႃႈၼႆႉၶႃႈၼႃႈ၊ ထုင်ႉဢိၼ်ႇတိယၼႆႉၶႃႈ။ ထုင်ႉဢိၼ်ႇတိယ ၶဝ်ႈမႃးၼႂ်းၼႆႉၶႃႈ။ မိူဝ်ႈႁဝ်းတေလူတ်ႇဢႅပ်ႉမၼ်းၼၼ်ႉ ႁဝ်းလူဝ်ႇႁႃတဵမ်ဝႆႉၸွမ်ပိဝ်တႆးႁဝ်းၵွၼ်ႇၶႃႈၼေႃႈ။ တဵမ်ဝႆႉၸွမ်ပိဝ်တႆးႁဝ်းၵွၼ်ႇၶႃႈ။ ၶဝ်ႈမႃးတီႈၵၢၼ်တင်ႈၶႃႈၶႃႈၼေႃႈ။ ၶဝ်ႈမႃးတီႈၵၢၼ်တင်ႈၶႃႈ။ ၶူဝ်းသၼႃးယူႇၶႃႈ။ ယွၼ်ႉပဵၼ်ၶွင်လၢႆၼႆလႄႈ တေမီးၶူဝ်းသၼႃးၶႃႈၼေႃႈ။ ႁဝ်းၶႂ်ႈလၢႆႈပိုၼ်ႉလင်ၵူၺ်း ႁဝ်းၵေႃႈလႆႈၶႃႈၼေႃႈ။ ပိုၼ်ႉလင်ၼႃႈၽူင်း ၼႆႉ ၶဝ်ႈမႃးတီႈၼႆႈၶႃႈ။ ၼႆႉၶႃႈၼေႃႈ။ တဵၵ်းထုၵ်ႇပၼ်လွၵ်းၼႆႉၶႃႈၼေႃႈ။ တဵၵ်းထုၵ်ႇပၼ်လွၵ်းၼႆႉၶႃႈ။ လႅၵ်ႈမႃးၸိူင်ႉၼႆ ဢၼုၺၢတ်ႈၶႃႈၼေႃႈ။ ၸႂ်ႉမႃးႁႃၸွမ်ပိဝ်ၶႃႈၼေႃႈ။ မႃးႁႃၸွမ်ပိဝ်ႁဝ်း ႁဝ်းတဵမ်ဝႆႉၶႃႈၼႃႈ။ တူၵ်းလူင်းၶႃႈ။ တဵၵ်းထုၵ်ႇလူင်းၼိူဝ်ၼႆႉၶႃႈၼေႃႈ။ ပေႃးၸိူင်ႉၼႆၵေႃႈ ယဝ်ႉယဝ်ႉၶႃႈၼေႃႈ။ ၶဝ်ႈမႃးၶိုၼ်းႁူၼ်လင်ၶႃႈ။ ႁူၼ်လင်ၶဝ်ႈမႃးတီႈ ဝႃးသျိၼ်းၼႆႉၶႃႈၼေႃႈ။ မႃးတီႈဝႃးသျိၼ်းၼႆႉ မႃးႁၼ်မႃးတူၺ်းလႆႈၶႃႈၼႃႈ။ ၼႆႉပဵၼ်တူဝ်ယၢင်ႇမၼ်းၶႃႈၼေႃႈ၊ ဢၼ်ႁႂ်ႈတူၺ်းၶႃႈၼေႃႈ။ ၵမ်းၼႆႉ ႁဝ်းမႃး ၶဝ်ႈမႃးတီႈၼႆႈၶႃႈ။ ၶဝ်ႈမႃးတီႈၼႆႈ မႃးသႂ်ႇ ၸိူင်ႉဝႃႈ ႁဝ်းတေသႂ်ႇၼႃႈၽူင်းႁဝ်းၼႆၵေႃႈ ႁဝ်းတဵၵ်းတူဝ်ၼႆႉၶႃႈၼေႃႈ။ ၼႃႈၸေႃးလၵ်း ပေႃးၸိူင်ႉၼႆၵေႃႈ ၶဝ်ႈၵႂႃႇတီႈၼႃႈၽူင်းႁဝ်းၶႃႈၼေႃႈ။ ႁဝ်းႁူၼ်လင်မႃးတူၺ်းၶႃႈ။ လႅၵ်ႈမႃးၸိူင်ႉၼႆၶႃႈၼေႃႈ။ ငၢႆႈငၢႆႈၵူၺ်းၶႃႈ။ ဢွၼ်ၵၼ်ႁဵတ်းၸၢမ်းတူၺ်းၶႃႈၼေႃႈ။ ပဵၼ်ၸိူင်ႉႁိုဝ်ၼႆ ဢဝ်ၶွမ်းမႅၼ်ႉမႃးလႆႈၶႃႈၼႃႈ။ ဢမ်ႇၼၼ်ၵေႃႈ ၵပ်းသိုပ်ႇမႃးတၢင်းၾဵတ်ႉပုၵ်ႉသုၼ်ႇတူဝ်ၶႃႈၵေႃႈလႆႈၶႃႈ။ ၶႃႈတေလူင်းလိင်ႉဝႆႉပၼ်ၶႃႈၼႃႈ။ ပေႃးၸိူင်ႉၼႆၵေႃႈ ႁဝ်းလႆႈၸွမ်ပိဝ်ႁၢင်ႈလီၶႅမ်ႉယဝ်ႉၶႃႈၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းၵူႈၵေႃႉတီႈၶႃႈ တီႈၶဝ်ႈမႃးႁၼ် ၶဝ်ႈမႃးပၼ်ႁႅင်းတေႃႇထိုင်ပေႃးသုတ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။